မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဢွၼ်ၼႃႈၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၼႂ်းႁိူဝ်းဢီႇရၢၼ်ႇၼၼ်ႉ လႅပ်ႈမီးဝႆႉၶူဝ်းတွၼ်ႈဢၼ်လုၵ်ႉမႃးတီႈမိူင်းၶႄႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၶႄႇသမ်ႉဝႃႈၸိူင်ႉႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးပၢၵ်ႈပႅတ်ႈ ၶေႃႈၵၢဝ်ႇၼႄဢၼ်ၼႆႉၼႆဢေႃႈ။ မိူဝ်ႈပူၼ်ႉမႃးဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼၼ်ႉ ယူႇတီႈၸွမ်ၸိုင်ႈထရမ်ႉ လႆႈလၢတ်ႈတီႈသိုဝ်ႇၶၢဝ်ႇ CNBC ဝႃႈ လႆႈမီးလွင်ႈယိုဝ်းပၼ်ၾၢင်ႉတိူၼ်း ပယွၵ်ႈၵေႃႈ ၶဝ်ႈယိုတ်းႁိူဝ်းတၢင်ၵုၼ်ႇၵႃႉၶွင်ဢီႇရၢၼ်ႇၼႆၶႃႈ။ မိူဝ်ႈၽွင်းတီႈၶတ်းၸႂ်တီႈတေငိူင်ႉပၢႆႈ တီႈဢၼ်ၾၢႆႇဢမေႇရိၵၼ်ႇၶဝ် ပိၵ်ႉလွမ်ႉႁွပ်ႈဝႆႉယူႇၼၼ်ႉၼႆဢေႃႈ။ လႆႈႁူႉဝႃႈ ႁိူဝ်းတၢင်ၵုၼ်ႇၵႃႉဢၼ်ၼႆႉၼႆႉ မီးဝႆႉၶူဝ်းၶွင်မၢင်ၸိူဝ်ႉမၢင်မဵဝ်း ငဝ်းလၢႆးဢမ်ႇပေႃးလီ လႅပ်ႈတေပဵၼ်ၶူဝ်းတွၼ်ႈဢၼ်လုၵ်ႉတီႈမိူင်းၶႄႇမႃးၵေႃႈ ၸၢင်ႈပဵၼ်လႆႈႁဵတ်းၼႆဢေႃႈ။ လွင်ႈၼႆႉ တၢင်းၾၢႆႇၶႄႇတႄႉၵေႃႈဝႃႈ ဢမ်ႇၸိုဝ်ႈဢမ်ႇၸႂ်ႈ ဢမ်ႇလႆႈပၼ်ၶူဝ်းတွၼ်ႈဢီႇရၢၼ်ႇၵႂႃႇၼႆၶႃႈၼႃ။ တၢင်းၾၢႆႇတပ်ႉသိုၵ်းဢီႇရၢၼ်ႇၵေႃႈလၢတ်ႈဝႃႈ ႁိူဝ်းလမ်းၼႆႉၼႆႉ လုၵ်ႉမႃးတီႈမိူင်းၶႄႇၼႆၶႃႈ။ ပယွၵ်ႈၵေႃႈပၼ်ၶေႃႈၵႂၢမ်းမၼ်ႈဝႃႈ တေမီးလွင်ႈႁဵတ်းတၢင်းသၢင်ႈတွပ်ႇတႅၼ်းၵႂႃႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ လုၵ်ႈဢွၼ်ႇတိတ်းၸပ်းတၢင်းပဵၼ်ၼမ်ၼႃႇၼႆဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းဘင်ႇၵလႃးတဵတ်ႉၶႃႈ လႆႈဢွၵ်ႇမႃးလၢတ်ႈဝႃႈ မီးလုၵ်ႈဢွၼ်ႇလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ ယေႃးၵႃႇတၢင်းပဵၼ်မွင်ၶေႃႈၼႆႉ ဢၼ်တႄႇလၢမ်းၽႄႈမႃးၸဵမ်မိူဝ်ႈလိူၼ်ထူၼ်ႈ 3 တေႃႇပေႃးထိုင်မိူဝ်ႈလဵဝ်ၼႆၶႃႈ တီႈဢေႇမၼ်းၼႆႉ 194 ၵေႃႉၶႃႈ။ ၼႂ်းၼၼ်ႉ လုၵ်ႈဢွၼ်ႇတီႈဢၼ်ထၢင်ႇထိူမ်ဝႃႈ တိတ်းၸပ်းဝႆႉၸိူဝ်ႉမႅင်းၼႆႉ မီးယူႇမွၵ်ႈ 28,000 ၵေႃႉၼႆၶႃႈ။ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉၶႃႈၼႃ မီးလုၵ်ႈဢွၼ်ႇလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈတၢင်းပဵၼ်ဢၼ်ၼႆႉ ၽတ်ႉၽဵင်ႇယဝ်ႉ ၼိုင်ႈဝၼ်းလႂ် သၢမ်ထိုင်ႁႃႈၵေႃႉၶႃႈ။ ယဝ်ႉၵေႃႈ မီးလုၵ်ႈဢွၼ်ႇလူႉသဵင်ႈၵႂႃႇၼမ်ထိုင်ႁႃႈၵေႃႉ ၼႂ်းဝၼ်းထီႉ 22 တီႈပူၼ်ႉမႃး။ ပယွၵ်ႈၵေႃႈ မိူဝ်ႈဝၼ်းထီႉ 23 ၼႆႉၵေႃႈ ထႅင်ႈႁႃႈၵေႃႉ ၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈလၢတ်ႈဝႃႈ မိူဝ်ႈလဵဝ်ၵေႃႈ လႆႈတႄႇၶူင်းၵၢၼ် သမ်ႉယႃႈယႃႁႄႉၵင်ႈပတ်းပိုၼ်ႉတူဝ်ႈမိူင်းယဝ်ႉ ၸိူင်ႉၼႆၶႃႈ။ လွင်ႈၽႄႈလၢမ်းယေႃးၵႃႇတၢင်းပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းတီႈသုတ်း တၢင်းပွတ်းတွၼ်ႈ မိူင်းဢၼ်ယူႇတၢင်းပွတ်းတွၼ်ႈၵုၼ်ၶဵဝ်ဢေးသျႃးတႂ်ႈ ၼႂ်းၶၢဝ်းတၢင်းလၢႆသိပ်းပီၼႆႉၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူၼ်ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းထႆးၶႃႈ။ ၽူႈၼမ်းထႆးလႄႈတင်းၽွင်းလူင်ၾၢႆႇၼွၵ်ႈမိူင်းမိူင်းၶႄႇ ႁူပ်ႉထူပ်းၵၼ်ၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 10 မူင်းပၢႆ 55 မိၼိတ်ႉၼၼ်ႉၶႃႈ တီႈႁိူၼ်းတိုၵ်းလူင်ထႆးၶူႈၾႃႉၼႆၶႃႈ ပဵၼ်တီႈႁဵတ်းၵၢၼ်ၶွင်လူင်ပွင်ၸိုင်ႈမိူင်းထႆးၶႃႈ။ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်းမိူင်းၶႄႇၶႃႈ ၵေႃႈလႆႈၶဝ်ႈႁူပ်ႉထူပ်း ၸွမ်ၽွင်းလူင်မိူင်းထႆး ၼႂ်းတိုဝ်ႉတၢင်းတီႈဢွၵ်ႇၶၢဝ်းတၢင်းမႃးတီႈၼႂ်းမိူင်းထႆး ၼင်ႇပဵၼ်တၢင်းၵၢၼ်ပွၵ်ႈၵမ်းၼႆႉၼႆၶႃႈ။ ၵေႃႈလႆႈဢုပ်ႇဢူဝ်းၵၼ်လၢႆလၢႆလွင်ႈၶႃႈၼေႃႈ။ ဢဝ်ၶၢဝ်းယၢမ်းယူႇမွၵ်ႈ 1 ၸူဝ်ႈမူင်း ၸိူဝ်းၼႆႉၼႆၶႃႈ။ သိုပ်ႇၼၼ်ႉၵေႃႈ မီးလွင်ႈတၢင်းၵိၼ်ၶႃႈၼေႃႈ တၢင်းၵိၼ်တၢင်းယမ်ႉ ဢၼ်ႁၢင်ႈႁႅၼ်းဝႆႉ ႁပ်ႉတွၼ်ႈ ဢမ်ႇဝႃႈတေပဵၼ်မၢၵ်ႇလၢင်းလိၼ် မၢၵ်ႇထူလဵၼ်း ၶဝ်ႈလၢမ် ၶဝ်ႈမုၼ်းထႆး လႄႈၸိူဝ်းၼႆႉၶႃႈ ပိူဝ်ႈတႃႇပဵၼ်လွင်ႈပိုၼ်ၽႄႈ ၾၢင်ႁၢင်ႈတၢင်းၵိၼ် ၾိင်ႈႁိတ်ႈႁွႆး ၾိင်ႈငႄႈၾိင်ႈထုင်းၶွင်ပီႈၼွင်ႉထႆး ႁဵတ်းၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၶိင်ႇၶၢဝ်းယၢမ်းၵၢင်ဝၼ်း 11 မူင်းပၢႆ 56 မိၼိတ်ႉၼေႃႈ ဝၢႆးလင်သေ ဢုပ်ႇဢူဝ်းၵၼ် ပယွၵ်ႈၵေႃႈပႆဢႅဝ်ႇယဵမ်ႈတူၺ်း တၢင်းႁၢင်ႈလီႁၢင်ႈငၢမ်း တီႈႁိူၼ်းတိုၵ်းလူင်ထႆးၶူႈၾႃႉယဝ်ႉၼႆ ဢၼ်ပဵၼ်ၸွမ်ၽွင်းလူင်မိူင်းထႆးၼႆႉၵေႃႈ လႆႈယိပ်းမိုဝ်းၵၼ်တင်းဝၢင်ႇဢီႇသေၵေႃႈ လူင်းႁိူၼ်းတိုၵ်းလူင်မႃး ပိူဝ်ႈတႃႇၶီႇၵႃးသေၵေႃႈ ၵႂႃႇၵိၼ်တၢင်းၵိၼ် ၵႂႃႇၵိၼ်ၶဝ်ႈဝၼ်းႁူမ်ႈၵၼ် တီႈသႅင်ႇတၢင်းၵိၼ်ၶႄႇ သဵပ်ႉမႅၼ်း တၢင်းပွတ်းတွၼ်ႈသႃႇထွၼ်းၼႆဢေႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၶႃႈၼေႃႈ ဢၼ်ပဵၼ်ၸွမ်ၽွင်းလူင်မိူင်းထႆးၶႃႈ ၵေႃႈလႆႈဢဝ်တင်းၵႃးၾႆးၾႃႉ EV ပဵၼ်ၵႃးသုၼ်ႇတူဝ် ပဵၼ်သႅၼ်း ပီႇ YD ၶႃႈ။ ဢၼ်ၼႆႉၵေႃႈပဵၼ် ပရႅၼ်းမိၵ်ႈမၢႆၶွင်ၶႄႇၼၼ်ႉၼႃႇၼေႃႈ။ မၢႆၵႃးတႄႉၵေႃႈပဵၼ် သၼ 32 မိူင်းၵွၵ်ႇၼႆၶႃႈဢေႃႈ။ ယူႇတီႈတူဝ်ၸွမ်ၽွင်းလူင်မိူင်းထႆး ပိုတ်ႇၽၵ်းတူပၼ်သေ ပေႃးယဝ်ႉၵေႃႈ ပဵၼ်ၵူၼ်းၶေႃႈၵႃးၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၽွင်းလူင်ၾၢႆႇၼွၵ်ႈမိူင်းသမ်ႉ ယူႇၼင်ႈတၢင်းလင်ႁႂ်ႈၼႆၶႃႈ။ ပွင်ႇဝႃႈ ၵူၼ်းၶေႃႈၼႆႉပဵၼ်ၸွမ်ၽွင်းလူင်မိူင်းထႆးၶႃႈ။ ဢၼ်ၼင်ႈၶၢင်ႈၶၢင်ႈသမ်ႉပဵၼ် ဝၢင်ႇယီႇၼႆၶႃႈ။ တၢင်းလင်သမ်ႉပဵၼ် ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၼႆၶႃႈ။ ၵေႃႈတေလႆႈဝႃႈ ၶီႇၵႃးၵႂႃႇၸွမ်းၵၼ် ဢုပ်ႇဢူဝ်းၵၼ်ၵႂႃႇ ယဝ်ႉၵေႃႈ တေလႆႈဝႃႈ ၼႄၾၢင်ႁၢင်ႈလွင်ႈ မိူၼ်ၸိူင်ႉဝႃႈ ပဵၼ်ၼင်ႇၵၼ်ႁႂ်ႈၼႆၶႃႈၼေႃႈ။ ဢုပ်ႇဢူဝ်းၵၼ်ႁေ ၶီႇၵႃးၵႂႃႇၸွမ်းၵၼ်ႁေ သင်ႁေ ႁဵတ်းၼႆၶႃႈဢေႃႈ။ ၽူႈသိုဝ်ႇၶၢဝ်ႇပိူၼ်ႈၵေႃႈ ထၢႆႇၶႅပ်းႁၢင်ႈဝႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈပဵၼ် မိုတ်ႈၵိုဝ်းၸမ်ၸႂ်ၵၼ်ၼႃႇ ၸိူင်ႉၼႆၶႃႈ ပီႈၼွင်ႉႁဝ်း။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၼႆၶႃႈ။ ယုမ်ႇယမ်ဝႃႈ မိူဝ်ႈၼႆႉယဝ်ႉၼေႃႈ ပေႃးမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ လႅပ်ႈတေဢွၵ်ႇၶၢဝ်းတၢင်းမႃးတီႈမိူင်းႁူမ်ႈတုမ်ၶႃႈၼႃႇ။ တွၼ်ႈတႃႇ ဝၢင်ႇယီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၼႆၶႃႈ။ ဢွၵ်ႇၶၢဝ်းတၢင်းပွၵ်ႈၵမ်းၼႆႉၵေႃႈ သၢမ်မိူင်းၼႃႇၼေႃႈ ၶႅမ်ႇပူဝ်းတီးယႃး မိူင်းထႆး ယဝ်ႉၵေႃႈ မိူင်းႁူမ်ႈတုမ် ဝႃႈၼႆယဝ်ႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႄႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ၼႂ်းတွၼ်ႈၼႆႉၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၶၼ်ၶမ်း ၶၼ်လႅၵ်ႈငိုၼ်း လႄႈၸိူဝ်းၼႆႉၼေႃႈ။ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈၼေႃႈ။ ၶၼ်ၶမ်းတီႈၼႂ်းမိူင်းထႆးၼႆႉ ၼႆႉၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,650 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,850။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,221 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,650 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,520,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,620,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,900,000 9,900,000 တဵမ်တဵမ်ၼႃႇ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10 လၢၼ်ႉတဵမ်တဵမ်ၶႃႈ။ ၵမ်းၼႆႉသမ်ႉ ၼႆႉပဵၼ်ၶမ်းသႅၼ်းပၢၼ်မႂ်ႇၶႃႈၼေႃႈ ၶမ်းတႅင် ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,340,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,440,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,730,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,330,000 ဝႃႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေၵေႃႈ ၵႂႃႇလႅၵ်ႈငိုၼ်းမၢၼ်ႈ ငိုၼ်းၸၢတ်ႈၶႃႈၼေႃႈ။ 1 တေႃႇလႃႇၼႆႉ တေလႅၵ်ႈလႆႈယူႇ 4,210၊ 1 ယူႇရူဝ်ႇ တေလႅၵ်ႈလႆႈ 4,925၊ 1 တေႃႇလႃႇသိင်ႇၵႃႇပူဝ်ႇ တေလႅၵ်ႈလႆႈ 3,240၊ 1 ယႂၼ်ႇ လႅၵ်ႈလႆႈ 607၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈ 2,934 ၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးဝႆႉငိုၼ်းၸၢတ်ႈငိုၼ်းမၢၼ်ႈသေ တေၵႂႃႇလႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ။ 1 တေႃႇလႃႇ US ၼႆႉ တေလႆႈပၼ်ယူႇ 4,320၊ 1 ယူႇရူဝ်ႇ တေလႆႈပၼ်ယူႇ 4,055၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,340၊ 1 ယႂၼ်ႇ တေလႆႈပၼ်ယူႇ 623၊ 1 တေႃႇလႃႇဢေႃႉသတြေးလီးယႃး တေလႆႈပၼ်ယူႇ 3,082 ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ငိုၼ်းထႆးၼေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးသေလႅၵ်ႈငိုၼ်းမၢၼ်ႈ 100,000 ၼႆႉ ႁဝ်းတေလႆႈပၼ်ယူႇ 770။ ပေႃးဝႃႈႁဝ်းဢဝ်ငိုၼ်းမၢၼ်ႈသေလႅၵ်ႈငိုၼ်းထႆး 100,000 ၼႆႉ ႁဝ်းတေလႅၵ်ႈလႆႈယူႇ 750 ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။